ၸုမ်ႇဝႃႈၼႆၶႃႈၼေႃႈ။ ပေႃးဝႃႈၶႂ်ႈပၼ်ႁႅင်း ၼွင်ႉၼွင်ႉႁဝ်းၶဝ်ၼႆၶႃႈ ၵေႃႈတေမီးၽူင်းမႃးလႆးၶၢႆယူႇတၢင်းၶၢင်ႈဝေးတီးႁဝ်းၶႃႈၼႆႉၼႆၶႃႈ။ ၼိုင်ႈၽူင်းၵေႃႈ 10 ဝၢတ်ႇၵူၺ်းၼႆၶႃႈ။ ဢမ်ႇၼၼ်ၵေႃႈ ၶႂ်ႈႁွင်ႉၵႂၢမ်းၼႆၵေႃႈ မႃးလူင်းသၢႆမၢႆဝႆႉလႆႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတၢင်းပၼ်သူတင်းသဵင်ႈၼႆၶႃႈၼေႃႈ။ ၸိူဝ်းၶိုဝ်းၶဝ်ႈမႃးၼႂ်းပၢင်ပွႆးၵထိၼ်ႇလႄႈ ပွႆးၸၢတ်ႈငၢၼ်းၶမ်ႈၼႆႉၼႆၶႃႈၼေႃႈ။ ယိၼ်းလီႁပ်ႉတွၼ်ႈၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈႁပ်ႉတွၼ်ႈတူဝ်ႈထိုင်ၼႆၵေႃႈ ႁဝ်းၶႃႈယူႇတီႈၼႆႈသေ ယွၼ်းၼွမ်းပီႈၼွင်ႉၶႃႈယူႇၵူႈၵေႃႉၼႆၶႃႈ။ မိူဝ်ႈလဵဝ် ႁဝ်းၶႃႈႁပ်ႉသဵၼ်ႈမၢႆတၢင်းၵႃႈယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉမႃးပွႆးၶမ်ႈၼႆႉၼႆ မီးတၢင်းၵႃႈလီလီၼႆ တေမႃးၵႃႈၵေႃႈ မႃးသႂ်ႇသဵၼ်ႈမၢႆလႆႈၼႆၶႃႈ။ ႁပ်ႉတွၼ်ႈယူႇၵူႈၵေႃႉၼႆၶႃႈၼေႃႈ။ ဢေႃႈၶႃႈ ဢဝ်လွႆးလွႆးၶႃႈၼေႃႈ ဢဝ်တႅမ်ႈတႅမ်ႈၼႆၶႃႈ။ လွႆးလွႆး ၸွင်ႇပဵၼ်ပွႆးၼႆၶႃႈၼေႃႈ။ บัญชีเงินฝากดอกเบี้ยสูง ทางแอป